မႂ်ႇသုင် ႁႂ်ႈလႆႈၵိၼ်ယႃႈမူၵ်းၸူၵ်း ယႃႈယွၼ်း ၵိၼ်ယႃႈႁၢႆၶႆ ယႃႈသဵင်ႈ ၵူႈသူႇဢၵျူဝ်း ၵႃႈဢဵၼ်ၼမ်ႉႁႅင်းမႃး ၼွင်ႉၸၢႆး ႁႂ်ႈလႆႈ ဢွင်ႇမႅင်ႇၽၢင်သႃႇ လွတ်ႈၽေးလွတ်ႈလၢၼ် ႁႂ်ႈလႆႈၵိၼ်လိူင်ႇလိူင်ႇ ႁဝ်းပဵၼ်ပႃႈပဵၼ်ၼၢႆး ဝူတ်ႈဝၢင်းၽၢင် ဝၢင်းၽၢင်ပၢၼ် ဢၼ်ၶႂ်ႈလႆႈၶႂ်ႈပဵၼ် ႁႂ်ႈပေႉဝႃႈပေႉၸုင် ႁူဝ်ၸႂ်ႁူဝ်ၶေႃး ၼွင်ႉၸၢႆး ၵူႈသူႇဢၵျူဝ်း ဢမျႃး ဢမျႃးၼေႃႈ။ လူဝ်ႇသြႃႇႁၼ်ထုၼ်း ၵႃႈဝႃႈ ၸွပ်ႈဝဵင်းလဝ်ႈၶႃႈဝႃႈၼႆ။ မႃးၺႃးၵူၼ်းႁူႉၸၵ်းၵၼ် လၢႆသိပ်းပီပူၼ်ႉမႃး ၸင်ႇဝႃႈမႃး လူႇပၼ်ငိုၼ်း လူႇငိုၼ်းတၢၼ်း တီႈၼႆႈဝႃႈၼေႃႈ။ ဢလူဝ်း ငၢႆႈငၢႆႈတႄႉၼႆႉၼႃႇ သြႃႇႁၼ်ထုၼ်းၼႃႇၼႆႉ ၵႃႈဝႃႈ ၸွပ်ႈတီႈဝဵင်းလဝ်ႈၶႃႈၼေႃႈ။ တႄႉၶႃႈ ၼႆႉပဵၼ်တီႈၼွင်ပူႇတႃႇၶႃႈလႄႈ တီႈၵုၼ်မိူင်းၵႅမ် ဝၵ်းသွင် ဝဵင်းၼၢင်းယၢၼ်းၶႃႈ ပီႈၼွင်ႉၶဝ်ၼႆႉ။ ၵူၼ်းမႃးမဵတ်ႉပႃႇ ၸွမ်းတႄႇၼွင်ၸွင်ႇႁၼ်ႁိုဝ်။ တူၺ်းလူး ၼႆႉပဵၼ်ယၢမ်းႁူဝ်ၶမ်ႈ မႃး 6 မူင်းပၢႆ မိူဝ်ႈၼႆႉ ဝၼ်းထီႉ 28 လိူၼ်ထီႉ 6 ပီ 2026 ၶႃႈၼႆႉ။ အခု ဗီဒီယိုက ဖြစ်မှန်ပါခင်ဗျာ ဖြစ်မှန်နော် ပဵၼ်ဢၼ်ပဵၼ်တႄႉမီးတႄႉၶႃႈၼႆႉ။ မိူဝ်ႈယဝ်ႉ ၵူၼ်းထဝ်ႈၼႆႉ မိူဝ်ႈၶႃႈ။